ငဝ်ႈႁၢၵ်ႈလွင်ႈတၢင်းပိူင်ပဵၼ် လုၵ်ႈၸၢႆးၸဝ်ႈၵဝ်ႇ တႄႉတႄႉယႃႇယႃႇ ၶိုၼ်းဢဝ်တၢႆပေႃႈတူဝ်ၸဝ်ႈၵဝ်ႇ တႅပ်းၵွၵ်းႁူဝ်ပေႃႈတူဝ်ၸဝ်ႈၵဝ်ႇၶိုၼ်း ဢၼ်ဝႃႈၼၼ်ႉၶႃႈၼေႃႈ။ ယူႇတီႈၵေႃႉပဵၼ်ပီႈၼၢင်းမၼ်းၸၢႆး ဢွၵ်ႇမႃးသပ်းလႅင်းလႄႈ လဝ်ႈလၢတ်ႈပိူင်ပဵၼ်လွင်ႈတၢင်းမၼ်း မီးၸိူင်ႉႁိုဝ်ပဵၼ်ၸိူင်ႉႁိုဝ်ၼႆ ဝၼ်းမိူဝ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇငိၼ်းၵႂႃႇၸွမ်းၵၼ်။ ထိုင်မႃးဝၼ်းထီႉ 24 ၼႂ်းလိူၼ်ဢေႃးၵတ်ႉ ဢမ်ႇၼၼ်ၵေႃႈ ၼႂ်းလိူၼ်ထူၼ်ႈ 8 ပီ 2026 ၶႃႈၼေႃႈ။ ယဝ်ႉမႃး ပီႈၼွင်ႉတႆးၵေႃႉတႆးသဵဝ်ႈၶဝ် တေႁၼ်ၶၢဝ်ႇဢၼ်ၼႆႉၵၼ် ၽႂ်မၼ်းယူႇ လႆႈဝႃႈလိုဝ်းလင်ဝႆႉ ၼႂ်းသိုဝ်ႇၸၢဝ်းလၢဝ်းဢမ်ႇဝႃႈ ၸၢဝ်းထႆးဢမ်ႇဝႃႈ ၸၢဝ်းတႆးဢမ်ႇဝႃႈၶႃႈၼေႃႈ လႆႈဝႃႈလိုဝ်းလင်တႄႉတႄႉဝႃႈ။ ငဝ်ႈႁၢၵ်ႈလွင်ႈတၢင်းပိူင်ပဵၼ်မၼ်းသမ်ႉၼႆႉ ပဵၼ်ၸဵမ်မိူဝ်ႈၼႂ်းဝၼ်းထီႉ 13 ၼႂ်းလိူၼ်ဢေႃးၵတ်ႉ ဢမ်ႇၼၼ်ၵေႃႈ ၼႂ်းလိူၼ်ထူၼ်ႈ 8 ပီ 2026 ၶႃႈၼေႃႈ။ ဢွင်ႈတီႈပဵၼ်မၼ်းတႄႉၵေႃႈ တေပဵၼ်ၼႂ်းၸႄႈဝဵင်းဢုထုမ်ၽွၼ်းၼႆႉ တေပဵၼ်ၼႂ်းမိူင်းလၢဝ်းၶႃႈၼႃႇ။ ယူႇတီႈၸိုဝ်ႈလုင်းၵေႃႉဢၼ်ၺႃးတတ်းၵွၵ်းႁူဝ်ၼႆႉ သေဢမ်ႇၵႃး ၵေႃႉဢၼ်တတ်းၼႆႉ ၸိုဝ်ႈမၼ်းၸၢႆးႁွင်ႉဝႃႈႁိုဝ်ၼႆတႄႉၵေႃႈ ၶဝ်ဢမ်ႇလႆႈလၢတ်ႈပႃး လႄႈၵေႃႉပဵၼ်ပီႈၼၢင်းမၼ်းၸၢႆးၼႆႉၵေႃႈ ဢမ်ႇလႆႈလၢတ်ႈပႃးၶႃႈၼေႃႈ။ ပီႈၼၢင်းမၼ်းၸၢႆးၼႆႉၵေႃႈ ၸိုဝ်ႈတေႁွင်ႉဝႃႈ ၼွင်ႉဢွမ်ၼႆၶႃႈဝႃႈၼႃႇ။ ၼွင်ႉဢွမ်ၼႆႉတႄႉၵေႃႈ မၼ်းၼၢင်းၼႆႉ တေႃႈလဵဝ်ၼႆႉ မႃးယူႇတီႈမိူင်းထႆး မႃးႁဵတ်းၵၢၼ်မိူင်းထႆးဝႆႉၼၼ်ႉၶႃႈၼေႃႈ။ မၼ်းၼၢင်းဢွၵ်ႇမႃးလၢတ်ႈၶိုၼ်းၼၼ်ႉၶႃႈၼႃႇ။ ၵၢင်ၼႂ် ၼႂ်းဝၼ်းထီႉ 13 ၼႂ်း 8 လိူၼ် ဢမ်ႇၼၼ်ၵေႃႈ လိူၼ်ဢေႃးၵတ်ႉ ပီ 2026 ၼၼ်ႉၼႆႉ ၵေႃႉပဵၼ်ပေႃႈမၼ်းၼၢင်း ဢဝ်ၶဝ်ႈၵႂႃႇသူင်ႇ ၵေႃႉပဵၼ်ၼွင်ႉၸၢႆးမၼ်းၼၢင်း ဢၼ်မီးဝႆႉယူႇတီႈထဵင်။ ပေႃႈမၼ်းၼၢင်းၼႆႉၵေႃႈ တေဢဝ်ၶဝ်ႈဢၼ်ၼႆႉသေလႄႈ ၵႂႃႇသူင်ႇပၼ်သေဢမ်ႇၵႃး ၵႂႃႇလဵင်ႉဝူဝ်းၶဝ်ပႃးၼႆၶႃႈၼေႃႈ။ ၵူၺ်းၵႃႈဝႃႈ ၼွင်ႉၸၢႆးမၼ်းၼၢင်းသမ်ႉ ပဵၼ်ၵူၼ်းတိတ်းၸပ်းယႃႈမဝ်းၵမ် ၸလမ်တီႈလႂ်တီႈလီမႃးၵေႃႈ ဢမ်ႇႁူႉၼႆၶႃႈၼေႃႈ။ ပေႃးဝႃႈပေႃႈၶဝ်ၵႂႃႇႁွတ်ႈတီႈထဵင်ၼၼ်ႉၵေႃႈၼႆႉ ဢဝ်ၽႃႉဢဝ်မိတ်ႈၼႆႉ တတ်းၶေႃးပေႃႈၶဝ်ၼႆၶႃႈၼေႃႈ။ လႄႈႁဵတ်းႁႂ်ႈလိုဝ်းလင်ဝႆႉ ၼႂ်းသိုဝ်ႇၸၢဝ်းလၢဝ်းတႄႉတႄႉဝႃႈဝႃႈ။ မၼ်းၼၢင်းၵေႃႈ ႁႆႈႁႆႈႁွင်ႉႁွင်ႉတႄႉတႄႉဝႃႈဝႃႈသေလႄႈၼႆႉ တုၵ်းယွၼ်းႁႂ်ႈၸဝ်ႈၼႃႈတီႈၽူႈမီးၽွၼ်းၶဝ် ပၼ်တၢမ်ႇတၢႆ လႄႈမၼ်းၼၢင်းလၢတ်ႈဝႃႈ ၵူၼ်းၸိူင်ႉၼင်ႇၼႆ ဢမ်ႇၸၢင်ႈဝႆႉႁဵတ်းသင် ဝႆႉၵႂႃႇၵေႃႈ ၼၵ်းၼမ်ႉၼၵ်းလိၼ်လၢႆလၢႆၵူၺ်း မၼ်းဢမ်ႇထူးလၢႆးသင်ယဝ်ႉ ဢဝ်တၢႆပႅတ်ႈသေလႃႈ ၼႆၶႃႈၼေႃႈ။ လႄႈမၼ်းၼၢင်းၵေႃႈ ယၢမ်ႈပၼ်ၾၢင်ႉ ပေႃႈတင်းမႄႈမၼ်းၼၢင်းမႃးယူႇတႃႇသေႇ ဝႃႈ ၵူၼ်းဢၼ်တိတ်းၸပ်းယႃႈမဝ်းၵမ်မၼ်းၼၼ်ႉၼႆႉ မၼ်းလီၵူဝ်ႁႅင်းၼႃႇ ယႃႇပေၵႂႃႇယူႇၸမ်ၶဝ်လႃးလႃးၼႆ မၼ်းၼၢင်းယၢမ်ႈပၼ်ၾၢင်ႉမႃးယူႇတႃႇသေႇၶႃႈၼေႃႈ။ လႄႈမၼ်းၼၢင်းယင်းလၢတ်ႈဝႃႈ ၵႃႈၵွၼ်ႇပူၼ်ႉမႃးၼႆႉၼႆႉ ႁၼ်ၼႂ်းၶၢဝ်ႇ ဢၼ်ပိူၼ်ႈႁႅမ်တၢႆပေႃႈဝႃႈ ႁႅမ်တၢႆမႄႈဝႃႈ ႁႅမ်တၢႆလုၵ်ႈလၢင်းတူဝ်ၸဝ်ႈၵဝ်ႇၼႆႉ ၸပ်းၸွႆးယႃႈမဝ်းၵမ်ၼႆၶႃႈၼေႃႈ။ လႄႈၵမ်းၼႆႉသမ်ႉၼႆႉ မႃးၺႃးတီႈတူဝ်မၼ်းၼၢင်းၼႆႉ ဢၼ်ၼႆႉတႄႉၵေႃႈ မၼ်းၼၢင်းႁႆႈႁႆႈႁွင်ႉလူင်းၼႆ လၢတ်ႈၼႄတႄႉတႄႉဝႃႈဝႃႈၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်း ၵဵဝ်ႇၵပ်းဝႆႉလွင်ႈ ၵူၼ်းဢၼ်တိတ်းၸပ်းယႃႈမဝ်းၵမ်ၼႆႉၶႃႈၼေႃႈ။ ဢမ်ႇဝႃႈၼႂ်းမိူင်းလၢဝ်းၵူၺ်း ၼႂ်းမိူင်းထႆး ၼႂ်းမိူင်းတႆး ၼႂ်းမိူင်းမၢၼ်ႈ လၢႆတီႈလၢႆတၢင်း လၢႆလၢႆမိူင်းၶႃႈၼေႃႈ။ လႆႈဝႃႈ ၵူၼ်းဢဝ်တၢႆပေႃႈ ဢဝ်တၢႆမႄႈ ဢဝ်တၢႆပီႈ ဢဝ်တၢႆၼွင်ႉ ဢဝ်တၢႆလုၵ်ႈ ဢဝ်တၢႆလၢင်း တိတ်းၸပ်းယႃႈမဝ်းၵမ်သေလႄႈၼႆႉ ႁဵတ်းသၢင်ႈၵႂႃႇၸိူင်ႉၼင်ႇၼႆၼႆႉၼႆႉ မၼ်းမီးတင်းၼမ်တင်းလၢႆ လႄႈမၼ်းမီးမႃးယူႇၶိုၵ်ႉၶိုၵ်ႉ။ ၽေးပၼ်ႁႃယႃႈမဝ်းၵမ်ဝႃႈၼႆႉၼႆႉ တေႃႈလဵဝ်ၼႆႉ မၼ်းလီၵူဝ်တႄႉတႄႉဝႃႈဝႃႈၶႃႈၼေႃႈ။ ယွၼ်ႉၼၼ် ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၵူႈၵေႃႉၵေႃႉ ၵူႈၵူၼ်းၵူၼ်းၶႃႈၼေႃႈ။ ယႃႈမဝ်းၵမ်မၼ်းဝႃႈၼၼ်ႉၼႆႉ ၽႂ်ၶႂ်ႈၵိၼ်ၵိၼ် ၽႂ်ၶႂ်ႈၶၢႆၶၢႆၶႃႈၼေႃႈ။ ၵႂၢမ်းသိုဝ်ႈသိုဝ်ႈမၼ်းၶႃႈၵႃႈၼႃႇ သႅၼ်ပိူင်ယူႇတီႈၸႂ်။ ပေႃးႁဝ်းၶႃႈထိင်းတူဝ်ႁဝ်းလႆႈ ထိင်းၸႂ်ႁဝ်းလႆႈၼႆၼႆႉ ႁဝ်းၶႃႈၵႂႃႇယူႇတီႈလႂ်ၵေႃႈ မၼ်းတိုၼ်းတိတ်းၸပ်း မၼ်းတိုၼ်းတိတ်းၸွႆးၶႃႈၼေႃႈ။ ပေႃးဝႃႈၸဝ်ႈၵဝ်ႇတိတ်းၸပ်းၸွႆးယဝ်ႉၼႆ ၸဝ်ႈၵဝ်ႇၵႂႃႇယူႇၵႃႈလႂ်ၵေႃႈ မၼ်းတိုၼ်းႁႃယူႇတီႈၵၼ်ၶႃႈၼေႃႈ။ ၵႃႈလႆႈႁၼ်ၼႃႇ ပီႈၼွင်ႉၵူၼ်းၼႂ်းမိူင်းၸိုင်ႈတႆးႁဝ်းၶႃႈ တၢင်းဝၢၼ်ႈတၢင်းသူၼ်ႁဝ်းလႄႈသင်ၼႆႉ ၵေႃႈယဝ်ႉ တၢင်ႇတီႈတၢင်ႇတၢင်းၸိူဝ်းၼႆႉလႄႈသင်ၼႆႉ မၢင်ၵေႃႉမၢင်တီႈၼႆႉၼႆႉ ၽူဝ်ၶဝ်ၸပ်းယႃႈ သမ်ႉဝႃႈမႃးမိူင်းထႆး သမ်ႉမႃးၸပ်းလဝ်ႈ ဢမ်ႇၼၼ်ၵေႃႈ မႃးႁႃယႃႈထႅင်ႈၼႆႉ တေႃႈလဵဝ်ၵေႃႈ မၼ်းလိူင်ႇၼႃႇၶႃႈၼႃႇ။ မိူဝ်းၵႂႃႇၵေႃႈ သမ်ႉၶိုၼ်းတိတ်းၸပ်းထႅင်ႈ တင်းယႃႈမိူင်းႁဝ်းၼႆႉ တွၼ်ႈသေဝႃႈ မၼ်းလၢႆပိုၼ်ႉတီႈ လၢႆဢွင်ႈတီႈမၼ်းၵူၺ်းၶႃႈၼေႃႈ။ ယွၼ်ႉၼၼ် သႅၼ်ပိူင်မီးတီႈၸႂ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉၼႆႉ ပၼ်ႁႃၵူႈလွင်ႈလွင်ႈ ၵူႈဢၼ်ဢၼ် လႄႈ ၶူဝ်းၽိတ်းမၢႆမီႈ ၵူႈဢၼ်ၵူႈလွင်ႈၵူႈတၢင်းၼႆႉၼႆႉ မၼ်းမႃးႁႃႁဝ်း ႁဝ်းၵူၺ်းၶႃႈၼေႃႈ ၵႂႃႇႁႃမၼ်း။ ယွၼ်ႉၼၼ် ၵဵဝ်ႇၵပ်းလွင်ႈၵၢၼ်ပွင်တႆးၵေႃႉ ၸိူဝ်းၼႆႉၵေႃႈ လႆႈဝႃႈ လမ်ႇလွင်ႈတႄႉတႄႉဝႃႈဝႃႈၶႃႈၼေႃႈ။ ဢၼ်ၼႆႉ လီၵူဝ်တႄႉတႄႉဝႃႈဝႃႈၶႃႈၼႃႇ။ ၽေးပၼ်ႁႃယႃႈမဝ်းၵမ်ၶႃႈၼေႃႈ။ ၽွင်းယၢမ်းလဵဝ်ၼႆႉ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်ဝႆႉတၢင်းႁၼ်ထိုင်သေ ၸႂ်ဝႆႉ တၢင်းတႂ်ႈဝီႇတီႇဢူဝ်ႇၶူဝ်ၼႆႉလႄႈၶႃႈၼေႃႈ။ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။